မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈ ပီႈၼွင်ႉၾရင်ႇၶဝ်ၵေႃႈ မီးတၢင်းယုမ်ႇယမ် ၵဵဝ်ႇၵပ်းလူၺ်ႈလွင်ႈၵၢၼ်လွႆးၶေႃးလွႆးၵျူဝ်ႇ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ႁူပ်ႉထူပ်းႁၼ် ပိုၼ်ႉတီႈတီႈၼိုင်ႈ မီးလွင်ႈလွမ်သၢင်ႈ ဝတ်ႉဝႃးၽႃသိူဝ်ႇ လႄႈ ပိုၼ်ႉတီႈတိုဝ်းၵမ်သိၼ်ထမ်းၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈ။ ပီႈၼွင်ႉၾရင်ႇၶဝ်ၵေႃႈ မီးလွင်ႈတၢင်းယုမ်ႇယမ် ၵဵဝ်ႇလူၺ်ႈလွင်ႈၵၢၼ်လွႆးၶေႃးလွႆးၵျူဝ်ႇ သိုပ်ႇၸႂ်ႉတႃၼႆၶႃႈဢေႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈဝတ်ႉလူင်ၽေႃႉပၢၵ်ႇလႅင်း ဢိူင်ႇဝၢၼ်ႈယႂ်ႇ ၸႄႈဝဵင်းမိူင်း ၸႄႈတွၼ်ႈၼၶွၼ်းၼႃးယူၵ်ႉ မိူင်းထႆး လႆႈၸတ်းႁဵတ်းပၢင်ၼွၼ်းၼႂ်းၵွမ်ႇ ပိူဝ်ႈတႃႇလွႆးၶေႃးလွႆးၵျူဝ်ႇ လႄႈ သိုပ်ႇၸႂ်ႉတႃၼႆၶႃႈဢေႃႈ။ ၵူၼ်းတီႈဢၼ်သူၼ်ၸႂ်လႄႈ ၼပ်ႉယမ်ၼၼ်ႉၼႆၶႃႈၼေႃႈ ယုမ်ႇယမ်ၼၼ်ႉၶႃႈၼေႃႈ ၵေႃႈၶဝ်ႈၵႂႃႇတီႈၼႂ်းၵွမ်ႇ ပိူဝ်ႈတႃႇၽိုၵ်းလူႉသဵင်ႈသၢႆၸႂ်ၼႆၶႃႈဢေႃႈ။ ၽိုၵ်းႁႂ်ႈမီးသတိဝီႇရိယ ဝႃႈၸိူင်ႉၼႆၶႃႈ။ ၼႂ်းဝၼ်းထီႉ 16 ၼၼ်ႉ မီးၵူၼ်းဢႅဝ်ႇလႄႇ ပီႈၼွင်ႉၸၢဝ်းရတ်ႉသျႃး လႄႈတင်းပီႈၼွင်ႉၵူၼ်းထႆးၶႃႈ တီႈဢၼ်ယုမ်ႇယမ်ၼပ်ႉထိုဝ် ၵဵဝ်ႇလူၺ်ႈလွင်ႈၵၢၼ်လွႆးၶေႃးလွႆးၵျူဝ်ႇၼႆႉ ဢွၼ်ၵၼ်ၵႂႃႇတီႈဝတ်ႉတီႈၵျွင်းသေၵေႃႈ ၵႂႃႇၶဝ်ႈႁူမ်ႈပၢင် တင်းၼမ်တင်းလၢႆၼႆၶႃႈဢေႃႈ။ တီႈၼႂ်းဝတ်ႉၼၼ်ႉၼႆၵေႃႈ တေမီးၵွမ်ႇၼႆၶႃႈၼႃႇ ႁႃႈၵွမ်ႇၶႃႈ။ ၵူၼ်းဢႅဝ်ႇလႄႇၶဝ်ၼႆၵေႃႈ ၶဝ်ႈၵႂႃႇတီႈၼႂ်းၵွမ်ႇၼၼ်ႉသေ ယဝ်ႉၵေႃႈတေမီးပၢင် မိူၼ်ၸိူင်ႉဝႃႈ သင်ၶၸဝ်ႈၶဝ် ႁေႃးတြႃးပၼ်ပွၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ ၸွမ်းၼင်ႇ ၶၵ်ႉတွၼ်ႈၼႂ်းပၢင်တီႈမီးဝႆႉၼၼ်ႉၼႆၶႃႈဢေႃႈ။ မၢင်ၸိူဝ်းၵေႃႈ ဢွၼ်ဢဝ်ၵူၼ်းၼႂ်းၼႃႈႁေႃတေႃႇႁိူၼ်း ဢွၼ်ဢဝ်လုၵ်ႈလၢင်း ၵႂႃႇၶဝ်ႈႁူမ်ႈပၢင်ၼႆၶႃႈဢေႃႈ။ ပိူဝ်ႈတႃႇလွႆးၶေႃးလွႆးၵျူဝ်ႇ ႁဵတ်းၸိူင်ႉၼႆၶႃႈ။ ယိူင်းဢၢၼ်းဢၼ်ၸတ်းႁဵတ်းပၢင်ဢၼ်ၼႆႉတႄႉၵေႃႈၼႆႉ ဢမ်ႇၵွမ်ႉၵႃႈလွႆးၶေႃးလွႆးၵျူဝ်ႇ သိုပ်ႇၸႂ်ႉတႃၵႃႈၼၼ်ႉၵူၺ်းၼႆၶႃႈဢေႃႈ။ ယင်းပဵၼ်လွင်ႈသိုဝ်ႇထိုင်ဝႃႈ ၵူၼ်းၵူႈၵေႃႉၼႆႉ ဢမ်ႇဝႄႈလွတ်ႈလႆႈ လွင်ႈတၢင်းလူႉသဵင်ႈသၢႆၸႂ် ႁႂ်ႈၵႂႃႇၽိုၵ်းလူႉသဵင်ႈသၢႆၸႂ်တူၺ်း ယဝ်ႉၵေႃႈ ႁႂ်ႈမီးသတိဝီႇရိယ ၼႂ်းတွၼ်ႈၶွင်ၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ် ၵူႈဝၼ်းဝၼ်းၵႂႃႇ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈ ႁူပ်ႉထူပ်းႁၼ် ပိုၼ်ႉတီႈဢၼ်ၵေႃႇသၢင်ႈ ဝတ်ႉဝႃးၽႃသိူဝ်ႇ လႄႈ ပိုၼ်ႉတီႈတိုဝ်းၵမ်သိၼ်ထမ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းၶဝ် လႆႈလူင်းပိုၼ်ႉတီႈၵူတ်ႇထတ်းလၢႆလၢႆတီႈၶႃႈၼေႃႈ။ ဢမ်ႇဝႃႈတေပဵၼ်တီႈ ဝတ်ႉပႃႇၶၼႃးၸႂ် သွင် မူႇဝၢၼ်ႈဢရိယ ဝတ်ႉပႃႇၶၼႃးၸႂ် သၢမ် ၽုတ်ႉထသထၢၼ် ရၵ်ႉသႃၸႂ် ၼႃႇၼႃႇၶျၢတ်ႈ လႄႈ သီႇ ၽႃႇၶၼႃးၸႂ် တင်းသဵင်ႈတင်းမူတ်းၼႆႉ မီးဝႆႉယူႇတီႈ ဢိူင်ႇၼွင်ယၢင်ႇသိူဝ် ၸႄႈဝဵင်းမွၵ်ႇလဵၵ်ႇ ၸႄႈတွၼ်ႈသႃႇပူႇရီႇၼႆၶႃႈ။ ဝၢႆးလင်သေ သပၵ လႆႈတိူင်ႇလၢတ်ႈဝႃႈ မီးၸုမ်းသင်ႇၶၸဝ်ႈ ၶဝ်ႈမႃးၼႂ်းပိုၼ်ႉတီႈသေၵေႃႈ မီးလွင်ႈၵေႃႇသၢင်ႈဝတ်ႉဝႃးၽႃသိူဝ်ႇၼႆၶႃႈဢေႃႈ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတွင်ႈလႆႈထၢမ် လႆႈၵူတ်ႇထတ်းတူၺ်း ပဵၼ်တီႈပဵၼ်တီႈၶႃႈၼေႃႈ။ တီႈထီႉၼိုင်ႈၼႆႉတႄႉၵေႃႈ ပဵၼ်ဝတ်ႉပႃႇၶၼႃးၸႂ်ၶႃႈ။ မီးဝႆႉယူႇတီႈၶဵတ်ႇပိုၼ်ႉတီႈၶွင် သပၵ ၼႆၶႃႈဢေႃႈ။ တၢင်းၵႂၢင်ႈမၼ်းၼႆႉတႄႉၵေႃႈ မွၵ်ႈ 13 ႁႆႈၶႃႈ။ မိူဝ်ႈဢွၼ်တၢင်းတႄႉၵေႃႈ မီးၸဝ်ႈမီးႁၢင်ႈမၼ်းယူႇၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ၶၢဝ်းယၢမ်းသိုပ်ႇမႃးၼႆႉ တၢင်းဝတ်ႉၵျွင်းၼႆႉၵေႃႈ လႆႈၶဝ်ႈမႃးၸႂ်ႉပိုၼ်ႉတီႈၼၼ်ႉသေၵေႃႈ ၵေႃႇသၢင်ႈႁိူၼ်းတိုၵ်းၼႆႉ မွၵ်ႈ 10 လင်။ တီႈထီႉသွင်သမ်ႉပဵၼ် မူႇဝၢၼ်ႈဢရိယၼႆၶႃႈၼေႃႈ။ ထႆးတႄႉ လႆႈဢွၵ်ႇသဵင်ဝႃႈ မူႇဝၢၼ်ႈဢရိယ။ ဢၼ်ၼႆႉသမ်ႉ ႁဵတ်းပဵၼ်လွၵ်းပဵၼ်လွၵ်းၶႃႈ မိူၼ်ၸိူင်ႉၼင်ႇ ၶူင်းၵၢၼ်ႁိူၼ်းၸိူင်ႉၼႆၶႃႈၼႆႉ သေၵေႃႈ ႁဵတ်းပဵၼ်ႁိူၼ်းလင်လင်ႁေ ဢဝ်ဝႆႉၶၢႆပၼ် ၵူၼ်းတီႈဢၼ်တေမႃးတိုဝ်းၵမ်သိၼ်ထမ်း ၼႂ်းပိုၼ်ႉတီႈတီႈၼၼ်ႉၼၼ်ႉ ၸိူင်ႉၼႆၶႃႈ။ ထႅင်ႈတီႈထီႉသၢမ်သမ်ႉပဵၼ် ၽုတ်ႉထသထၢၼ် ရၵ်ႉသႃၸႂ် ၼႃႇၼႃႇၶျၢတ်ႈၼႆၶႃႈ။ ၼႆႉတႄႉၵေႃႈ မီးလူတ်ႉမီးၵႃး ၵႃးပႅၵ်ႉၶူဝ်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ မႃးၶုတ်းလိၼ် ထုၺ်လိၼ် မႄးလိၼ် ႁၢင်ႈႁႅၼ်း တေၵေႃႇသၢင်ႈယူႇၼႆၶႃႈ။ ပိုၼ်ႉတီႈတီႈၼႆႉတႄႉၵေႃႈ တေၵေႃႇသၢင်ႈပိုၼ်ႉတီႈတိုဝ်းၵမ်သိၼ်ထမ်းၼႆၶႃႈ။ ထႅင်ႈတီႈၼိုင်ႈသမ်ႉပဵၼ် ၽႃၶၼႃးၸႂ်ၶႃႈ။ ၼႆႉၵေႃႈ မီးလွင်ႈႁၢင်ႈႁႅၼ်း တေသၢင်ႈႁုၼ်ႇႁၢင်ႈၽြႃးလူင် ၼိူဝ်ပိုၼ်ႉတီႈလွႆသုင် ၸိူင်ႉၼႆၶႃႈဢေႃႈ။ မိူဝ်ႈၽွင်းတီႈဢၼ်ၽူႈမီးပုၼ်ႈၽွၼ်းၶဝ် ၶဝ်ႈထတ်းၼၼ်ႉၼႃႇ ဢမ်ႇလႆႈႁူပ်ႉထူပ်းႁၼ် ၸဝ်ႈၵွၼ်းဝတ်ႉၼႆၶႃႈဢေႃႈ။ လႆႈႁူႉဝႃႈ မီးလွင်ႈဢွၵ်ႇၶၢဝ်းတၢင်းၵႂႃႇတီႈၸႄႈတွၼ်ႈ ဢူႇပူၼ်ႇရၢတ်ႉၶျထႃႇၼီႇၼႆၶႃႈ။ ဝၢႆးလင်သေ ၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းၼႂ်းပိုၼ်ႉတီႈယဝ်ႉၼႆၶႃႈ သိုပ်ႇၼႆႉၵႂႃႇၵေႃႈ တေတိုၵ်းၵူတ်ႇထတ်းထႅင်ႈ လွင်ႈသဵၼ်ႈတၢင်းၵၢၼ်ငိုၼ်းၶႃႈဢေႃႈ ဝႃႈငိုၼ်းၼႆႉ လုၵ်ႉတီႈလႂ်မႃး ပေႃးယဝ်ႉၵေႃႈ ဢၼ်ၵေႃႇသၢင်ႈၼႆႉ မီးၶၵ်ႉတွၼ်ႈၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ ဢၼ်ယွၼ်းၶႂၢင်ႉၼႆႉ မီးၸိူင်ႉႁိုဝ်ၸိူင်ႉႁႃၽွင်ႈၼႆ တေတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း သိုပ်ႇၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈလဵဝ်ၼႆႉ လႆႈႁူႉဝႃႈ ပိုၼ်ႉတီႈဢၼ်ၼႆႉၼႆႉၶႃႈ ပိူၼ်ႈမီးဝႆႉပၼ်တွၼ်ႈတႃႇ တီႈလိုဝ်ႈသဝ်းသင်ႇၶၸဝ်ႈၶႃႈၼေႃႈ ဢၼ်ပိူၼ်ႈႁွင်ႉဝႃႈ สำนักสงฆ์ ဢမ်ႇၼၼ်ၵေႃႈ ที่พักสงฆ์ ဢၼ်သင်ႇၶၸဝ်ႈ ၸၢင်ႈယူႇသၢင်ႈသဝ်းလႆႈ 13 ၸဝ်ႈၵႃႈၼၼ်ႉၵူၺ်းၼႆၶႃႈဢေႃႈ။ ၵူၺ်းဢႃႇ မိူဝ်ႈလဵဝ်ၼႆႉတႄႉၵေႃႈ လႆႈႁူပ်ႉထူပ်းႁၼ်ဝႃႈ မီးသင်ႇၶၸဝ်ႈၶႃႈၼေႃႈ တီႈဢၼ်လုၵ်ႉမႃးတီႈၸႄႈတွၼ်ႈ လိူၺ်း ယဝ်ႉၵေႃႈ ၸႄႈတွၼ်ႈဢူႇပူၼ်ႇရၢတ်ႉၶျထႃႇၼီႇၼႆၶႃႈ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ်ၼႆႉၵေႃႈ လႆႈၵပ်းသၢၼ်တၢင်းတီႈဝတ်ႉၵျွင်း တီႈဢၼ်ၶဝ်ၸဝ်ႈလုၵ်ႉမႃးၼၼ်ႉသေ ႁႂ်ႈမႃးၽိတ်ႈပၢင်းဢဝ်ၶဝ်ၸဝ်ႈၼၼ်ႉ ပွၵ်ႈၶိုၼ်းၵႂႃႇၼႆၶႃႈ။ ၼွၵ်ႈလိူဝ်သေၼၼ်ႉၼႆၵေႃႈ ယင်းႁူပ်ႉထူပ်းႁၼ်ပႃးမႄႈၶဝ် ဢၼ်ယူႇသၢင်ႈသဝ်းဝႆႉတီႈၼၼ်ႈထႅင်ႈ 23 ၸဝ်ႈၼႆၶႃႈ။ ပေႃးယဝ်ႉၵေႃႈ မီးၵူၼ်းတီႈဢၼ်ပႂ်ႉပိူဝ်ႈတႃႇတေႁဵတ်းမႄႈၶဝ်ထႅင်ႈပဵၼ်လၢႆသိပ်းၵေႃႉ လၢႆသိပ်း ၸႂ်ႈ လၢႆသိပ်းၵေႃႉၶႃႈၼေႃႈ ယွၼ်ႉၵေႃႈပိူဝ်ႈဝႃႈ ပႆႇလႆႈၼုင်ႈၶၢဝ်ၼႆၶႃႈဢေႃႈ။ ဢေႃႈၶႃႈ တၢင်းဝၢႆးလင်ၼၼ်ႉၶႃႈၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေထတ်းတေႁႃၶေႃႈမုၼ်း သၢၵ်ႈသေႇလၵ်းထၢၼ်မၼ်းထႅင်ႈဢေႃႈ။ သင်ႁူပ်ႉထူပ်းႁၼ်ဝႃႈ မီးလွင်ႈႁဵတ်းၽိတ်း တၢင်ႇၸိူဝ်ႉတၢင်ႇပိူင်ထႅင်ႈၼႆၵေႃႈ တေႁူမ်ႈမိုဝ်းၵၼ်တင်းၾၢႆႇပႃႇမႆႉ ၾၢႆႇ สปก. ဝႃႈသင်ဝႃႈ ႁဵတ်းၸိူင်ႉၼႆႁေ တေၶပ်းၶိုင်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၵႂႃႇထႅင်ႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ သူတ်ႇဢွၵ်ႇဝႆႉၼႆၶႃႈဢေႃႈ။ ၶၢဝ်ႇငၢဝ်းႁူဝ်ၼႆႉၶႃႈၼႃႇ ဢၼ်တီႈၶႃႈႁဝ်းဢဝ်မႃးသိုပ်ႇပိုၼ်ၽႄႈၼႆႉတႄႉၵေႃႈၼႆ ဢမ်ႇဝႃႈႁဝ်းၶႃႈတေပဵၼ်ၵူၼ်းဝၢၼ်ႈၵူၼ်းမိူင်းၵေႃႈယဝ်ႉ ပဵၼ်သင်ႇၶၸဝ်ႈၵေႃႈယဝ်ႉ ပဵၼ်ႁင်ၵေႃႈယဝ်ႉၼႆၶႃႈၼေႃႈ တီႈဝၢၼ်ႈပိူၼ်ႈမိူင်းပိူၼ်ႈၼႆႉတႄႉၵေႃႈ ပိူၼ်ႈဢဝ်ပၵ်းပိူင်မၢႆမီႈပဵၼ်ယႂ်ႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ တေၵႂႃႇၼႂ်းထိူၼ်ႇၼႂ်းပႃႇႁႃႉ တေၵႂႃႇႁဵတ်းသၢင်ႈသင်ၸဵမ်ဝႃႈၼႆ လွင်ႈယွၼ်းၶႂၢင်ႉႁႃႉ ဢမ်ႇၼၼ်ၵေႃႈ လွင်ႈၶပ်းၶိုင်ႁဵတ်းၸွမ်း ၶၵ်ႉတွၼ်ႈပၵ်းပိူင်ၼႆႉ လမ်ႇလွင်ႈလႆႈလွင်ႈယႂ်ႇတႄႉၼႆၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်တႄႉၵေႃႈ ၺႃးထတ်းဝၢႆးလိုၼ်းတႄႉၵေႃႈ မၼ်းၵေႃႈထူပ်းတၢင်းယၢပ်ႇၸိူင်ႉၼင်ႇဝႃႈၼၼ်ႉယဝ်ႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ ၸၢႆးၸိူင်းၼၢင်းၸိူင်းလဝ်းၼႆႉၶႃႈၼေႃႈ ၵေႃႈၺႃးလုမ်းတႅပ်းတတ်းတြႃးၶဝ် ပိူၼ်ႈတႅပ်းတတ်းပၼ်တူတ်ႈတၢမ်ႇၼႆၶႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 2 ပီ 2026 ၼႆႉၶႃႈ မီးၶၢဝ်ႇငၢဝ်းဢွၵ်ႇမႃး ၵဵဝ်ႇၵပ်းလွင်ႈၶိုပ်ႈၼႃႈ လွင်ႈဢမူႉ တီႈ ဢၢႆႇၶွၼ်ႇၵရုပ်ႉ ၼႆၶႃႈဢေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၵေႃႈ ၸိုဝ်ႈသဵင်ယႂ်ႇလိုဝ်းလင်လူင်ဝႆႉ ႁဵတ်းၸိူင်ႉၼႆၶႃႈၼႃႇ။ တၢင်းၾၢႆႇလုမ်းတႅပ်းတတ်းတြႃးၶဝ်ၼႆၶႃႈဢေႃႈ ၵေႃႈလႆႈပၼ်တၢင်းၽိတ်း ဝႃႈလူၺ်ႈလွင်ႈဝႃႈ ၶဝ်ၼႆႉမီးတၢင်းၽိတ်းယူႇ ႁႃႈတၢင်းၽိတ်း ႁႃႈဢမူႉ ႁဵတ်းၸိူင်ႉၼႆၶႃႈၼႃႇ။ ၼိုင်ႈၼႆၵေႃႈ ႁူမ်ႈၵၼ်လႅၼ်ၵူၼ်းဝၢၼ်ႈၵူၼ်းမိူင်း၊ သွင် ႁူမ်ႈၵၼ်ႁဵတ်းဢမ်ႇသိုဝ်ႈဢမ်ႇယူဝ်းၼၼ်ႉၶႃႈၼႃႇၼေႃႈ။ မီးလွင်ႈလွၵ်ႇဢဝ်ၶေႃႈမုၼ်းဝႆႉ ပိုၼ်ၽႄႈၼိူဝ်ဢွၼ်ႊလၢႆႊ ၶဝ်ႈၶွမ်း ဢႃႇ သင်ဝႃႈ ႁဵတ်းၸိူင်ႉၼႆၼေႃႈ။ ထီႉသၢမ်ၼႆၵေႃႈ ႁူမ်ႈၵၼ်ၵူႈယိမ်ငိုၼ်း တီႈဢၼ်ပဵၼ်ၵၢၼ်လႅၼ်ၵူၼ်းမိူင်း၊ ထီႉသီႇ ႁူမ်ႈၵၼ်ႁဵတ်းၵၢၼ်ပၢႆးမၢၵ်ႈမီး ၶၢႆၵမ်းသိုဝ်ႈၼႆၼေႃႈ။ ထီႉႁႃႈၼႆၵေႃႈ ႁူမ်ႈၵၼ်ႁဵတ်းၵၢၼ်ပၢႆးမၢၵ်ႈမီး လွၵ်ႉၵၢတ်ႇ လႄႈ ၶပ်းၶိုင် မိူၼ်ၸိူင်ႉဝႃႈ ၸူဝ်းပိူၼ်ႈ ႁဵတ်းႁႂ်ႈပိူၼ်ႈယုမ်ႇယမ်ႁႃၵေႃႈ ႁူၺ်းပိူၼ်ႈမႃးႁဵတ်းမႃးသၢင်ႈၸွမ်း ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ႁူမ်ႈၵၼ်ႁဵတ်းၵၢၼ်ပၢႆးမၢၵ်ႈမီး ၶၢႆသိုဝ်ႈ လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉ ဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းလွင်ႈၼႆႉၼႆ မိူဝ်ႈၵႃႈၵွၼ်ႇပူၼ်ႉမႃးၵေႃႈ မၼ်းလိုဝ်းလင်လူင်ဝႆႉၶႃႈၼေႃႈ။ မိူၼ်ၸိူင်ႉဝႃႈ မီးၶူင်းၵၢၼ် ဢၼ်ၸိုဝ်ႈႁွင်ႉဝႃႈ မိူဝ်ႈၵႆႈၼႆႉၶႃႈၼေႃႈ တီႈ ဢၢႆႇၶွၼ်ႇၵရုပ်ႉၼႆ ၶဝ်ၵေႃႈပိုၼ်ၽၢဝ်ႇဝႃႈ ႁဵတ်းၵၢၼ်ပၢႆးမၢၵ်ႈမီး ၸိူင်ႉၼၼ် ၸိူင်ႉၼၼ် ၸိူင်ႉၼႆ ႁႃၵေႃႈ ၸူဝ်းၵူၼ်းဝၢၼ်ႈၵူၼ်းမိူင်းႁႃႉ သင်သင်ႁႃႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ် တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵဵပ်းႁွမ်တွမ်ၸူးၶေႃႈမုၼ်းသေ ၵေႃႈပၼ်တူတ်ႈတၢမ်ႇၶဝ်ၵႂႃႇ ၸိူင်ႉၼင်ႇတီႈဝႃႈၵႂႃႇမိူဝ်ႈၵႆႈၼၼ်ႉယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ သူတ်ႇဢွၵ်ႇဝႆႉၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။